ႁဵတ်းၼၼ်သေ ၸၢႆးသိူဝ်းမၼ်းၵေႃႈ ၸင်ႇလႆႈၵျွၵ်းၶိုၼ်ႈၵႃးၼၼ်ႉၵႂႃႇယူႇယဝ်ႉ။ ၸုမ်းၵူၼ်းၼႆႉၵေႃႈ ၸင်ႇလႆႈႁွင်ႉၸၢႆးသိူဝ်းမၼ်းမႃးၵိၼ်ၶဝ်ႈသေ မႃးဢုပ်ႇၵုမ်ၵၼ်။ ၶႂ်ႈၵိၼ်ဢီသင်ၵေႃႈ လၢတ်ႈမႃးလႄႈၼႃႈ၊ ႁဝ်းတေလဵင်ႉသူၵူၺ်း။ ၸၢႆးသိူဝ်းမၼ်းၸင်ႇဝႃႈ ၸူဝ်ႈၵၢမ်ႇပႆႇၵိၼ်ဢီသင်ၼႆ ႁဝ်းၵေႃႈလၢတ်ႈလွင်ႈတၢင်း ဢၼ်သူႁွင်ႉႁဝ်းမႃးဢိတ်းၼိုင်ႈၼႆႉ သူၶႂ်ႈလၢတ်ႈဢီသင်ၵေႃႈ လၢတ်ႈမႃးႁေ ႁဝ်းဝႃႈတႄႉ။ ဢၼ်ႁွင်ႉႁဝ်းမႃးဝၼ်းမိူဝ်ႈၼႆႉ ပဵၼ်လွင်ႈတၢင်းသင်လႄႈ ၸိူင်ႉႁိုဝ်ၼႆ လၢတ်ႈပၼ်ႁဝ်းဢိတ်းၼိုင်ႈၶႃႈ။ သင်ၸိူင်ႉၼၼ်ၼႆ ႁဝ်းၵိၼ်ၶဝ်ႈတမ်ႇလူင်းၶႃႈၼႆ ၶၼ်ၸႂ်ၼႃႇၶႃႈလူင်။ ယိင်းမၼ်းၵေႃႈ ၸင်ႇလၢတ်ႈတီႈပေႃႈၶဝ်ၼၼ်ႉဝႃႈ ၶႃႈဝႃႈတႄႉ ပေႃႈႁဝ်းၵေႃႈ လၢတ်ႈၶဝ်ၵႂႃႇသိုဝ်ႈသိုဝ်ႈယဝ်ႉလႄႈ ၸၢင်ႈတေလၢတ်ႈၵႂႃႇလၢတ်ႈၶိုၼ်းႁႅင်းၶႃႈလႃႈ။ ဢေႃႈ ပေႃးၸိူင်ႉၼၼ်ၵေႃႈ ႁဝ်းတေလၢတ်ႈသိုဝ်ႈသိုဝ်ႈယဝ်ႉဝႃႈ မိူဝ်ႈလဵဝ်ၼႆႉ ႁူင်းၵၢၼ်ႁဝ်းၼႆႉ လႆႈထူပ်းတၢင်းယၢပ်ႇၽိုတ်ႇ ငိုၼ်းၵေႃႈလူဝ်ႇတင်းၼမ်တင်းလၢႆ။ ပေႃးဝႃႈမီးငိုၼ်းၼမ်မႃးၸွႆႈထႅမ်ၼၼ်ႉတႄႉ သုၵ်ႉသၵ်ႉမူတ်းယဝ်ႉၼႆ။ ပဵၼ်လႆႈၼႆ ယွၼ်းႁႂ်ႈသူၸွႆႈထႅမ်ပၼ်ႁဝ်းဢိတ်းၼိုင်ႈၼႆၵူၺ်းၼင်ႇၵဝ်ႇ။ ဢေႃႈ လွင်ႈၸိူင်ႉၼႆၵႂႃႇ။ ၸၢႆးသိူဝ်းမၼ်းၵေႃႈ ၸင်ႇထၢမ်ဝႃႈ သူၶႂ်ႈလႆႈၵႃႈႁိုဝ်လႃႇ ပေႃးၼၼ်။ ဢမ်ႇပေႃးၼမ်ၼင်ႇၵဝ်ႇၶႃႈ၊ မွၵ်ႈ 4-5 ႁဵင်လၢၼ်ႉၼႆၵူၺ်းၶႃႈဢေႃႈ။ ဢေႃႈ မွၵ်ႈၶႃႈၼၼ်ႉၼိုင်ႈၵူၺ်းၼေႃႈ။ ၸၢႆးသိူဝ်းမၼ်းၵေႃႈ ၸင်ႇထၢမ်ဝႃႈ ပေႃးၸိူင်ႉၼၼ် ႁဝ်းတေႁူမ်ႈၼႃႈၵၢၼ်ၵၼ်ၸိူင်ႉႁိုဝ်လႃႇ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ၼၼ်ႉတႄႉ ၵၢင်ၸႂ်သူၶႂ်ႈလႆႈ ၶႂ်ႈႁူမ်ႈၼႃႈၵၢၼ်ႁဝ်းသေ ႁဵတ်းသၢင်ႈၼႃႈၵၢၼ်ၵႂႃႇၸွမ်းႁဝ်းၵေႃႈလႆႈယူႇၶႃႈ။ မႂ်းၸႂ်ၶႃႈ ၼႃႈၵၢၼ်ႁဝ်းၼၼ်ႉတႄႉ ၽိူၵ်ႇၸိုၼ်ႈၶဝ်သႂ်ယူႇၶႃႈ ၶိုၵ်ႉၶႅမ်ႉ ပေႃးဝႃႈသူႁူမ်ႈၼႃႈၵၢၼ်ႁဝ်းတႄႉတႄႉ တိုၼ်းသုမ်းလႃးလႃး။ ဢေႃႈ လွင်ႈသုမ်းငိုၼ်းၼၼ်ႉတႄႉ ႁဝ်းတိုၼ်းဝႃႈ သုမ်းငိုၼ်းၵႂႃႇသေတႃႉၼႆၵေႃႈ ႁဝ်းႁႃမႃးၶိုၼ်းၵမ်းၼိုင်ႈၵူၺ်း။ ဢၼ်လွင်ႈယႂ်ႇမၼ်းၼၼ်ႉတႄႉ ႁဝ်းလူင်းဢလၢင်းၵႂႃႇ 5 ႁဵင်လၢၼ်ႉၼႆႉ ႁဝ်းတေလႆႈပိူဝ်ႇသဵၼ်ႇမၼ်းၵႃႈႁိုဝ်ၼႆၼၼ်ႉၵူၺ်းၵႂႃႇ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ ၼႆႉတႄႉ တတ်းၵေႃႉလဵဝ်ဢမ်ႇလႆႈ၊ ႁဝ်းၵေႃႈလူဝ်ႇၵႂႃႇဢုပ်ႇဢူဝ်းတူၺ်း ၽူႈႁူမ်ႈၼႃႈၵၢၼ်ၶဝ်ၸိူဝ်းၼၼ်ႉၵူၺ်း။ ၸၢႆးသိူဝ်းမၼ်းၵေႃႈ ၸင်ႇဝႃႈ ယႃႇပေမႆႈၸႂ်၊ မိူဝ်ႈၽုၵ်ႈ ႁဝ်းတေၵႂႃႇၶဝ်ႈႁူမ်ႈပၢင်ၵုမ်သူၵူၺ်း။ ၸၢႆးၵေႃႈ ၸင်ႇဝူၼ်ႉယူႇတီႈၼႂ်းၸႂ်မၼ်းဝႃႈ ပေႃးလႆႈၶဝ်ႈႁူမ်ႈၼႃႈၵၢၼ်တီႈၼႆႈသေ လႆႈပဵၼ်မႁႃႇသထေး ဢမ်ႇႁၢင်ႉႁဝ်းၼႆတႄႉ။ ႁဵတ်းၼၼ်သေ ပၢင်ၵုမ်ၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်။ ၵေႃႉၼႆႉ ၸင်ႇထၢမ်ဝႃႈ သူတေတတ်းသိၼ်ၸႂ် တေလူင်းဢလၢင်းၵႃႈႁိုဝ်ၶႃႈလႃႇ။ ႁဝ်းတေလူင်းဢလၢင်း မွၵ်ႈ 50,000 လၢၼ်ႉၼႆၵူၺ်း။ ၵူၺ်းၵႃႈ တေလႆႈမီးၶေႃႈလႅၵ်ႈလၢႆႈ၊ ႁဝ်းတေလႆႈၵွင်တိုၼ်းဢၼ်ၼႆႉ တႃႇ 30%။ မိူဝ်ႈယၢမ်းၼင်ႇၼၼ် ၵူၼ်းႁဵတ်းၵၢၼ်ၸိူဝ်းၼႆႉၵေႃႈ ၸင်ႇဢွၼ်ၵၼ်လၢတ်ႈၶိုၼ်ႈမႃးဝႃႈ ဢူဝ်း ပဵၼ်ၸိူင်ႉၼႆတႄႉ ၶႂ်ႈယၢပ်ႇဝႆႉၶႃႈယဝ်ႉ။ ႁဝ်းၵေႃႈ သမ်ႉပေႃးမီးဝႆႉၼမ်ယူႇယဝ်ႉ။ ဢလၢင်းမွၵ်ႈၶႃႈၼႆႉသေ ၶႂ်ႈလႆႈ 30% ၼႆတႄႉ ၶႂ်ႈယၢပ်ႇဝႆႉယဝ်ႉဝႃႈ။ ႁူမ်ႈၼႃႈၵၢၼ်ၸိူဝ်းၼႆႉၵေႃႈ ဢမ်ႇပေႃးၶႂ်ႈၽွမ်ႉသေၵႃႈႁိုဝ်လွင်ႈၼႆႉ ယွၼ်ႉပိူဝ်ႈမၼ်းၸၢႆးၶႂ်ႈလႆႈၼမ်ၼႃႇဢလၢင်းၼႆယူႇ။ ၵူၺ်းၵႃႈ ႁဝ်းလႆႈငိၼ်းမႃးဝႃႈ ၵုမ်ႇပၼီႇသူၼႆႉ မၼ်းလူင်းႁႅင်းၼႃႇယဝ်ႉၼႆ ဢမ်ႇၸႂ်ႈႁိုဝ်၊ လႆႈယၢပ်ႇၸႂ်လွင်ႈငိုၼ်းဝႆႉၼႆ ဢမ်ႇၸႂ်ႈႁႃႉ။ ပေႃးဝႃႈႁဝ်းဢမ်ႇၶဝ်ႈမႃးႁူမ်ႈၸွမ်းၼႆ ၼိုင်ႈၶႅၼ်းတေသုမ်းပႅတ်ႈလၢႆလၢႆသေ ဢလၢင်းသူမီးဝႆႉယူႇၼၼ်ႉ တေတတ်းသိၼ်ၸႂ်ဝူၼ်ႉတူၺ်းလီလီၵွၼ်ႇလႄႈ။ ပေႃႈလုင်းၵေႃႉၼႆႉၵေႃႈ ၸင်ႇဝႃႈ မၼ်းၵေႃႈၶႂ်ႈၼမ်ဝႆႉတႄႉၼင်ႇၵဝ်ႇၼႆ။ ပေႃးၸိူင်ႉၼၼ်ၵေႃႈ ၸိူင်ႉၼႆၶႃႈၼႄႇ၊ ဢဝ်ႁႂ်ႈမၼ်းဢေႇသေၼႆႉ ဢိတ်းၼိုင်ႈၶႃႈလူး လၢတ်ႈမႃးတူၺ်းၶႃႈလႄႈ။ ႁႂ်ႈဢေႇသုတ်းၵေႃႈ ႁဝ်းတေဢဝ် 26% တေဝႃႈႁိုဝ်လႃႇ။ မိူဝ်ႈယၢမ်းၼင်ႇၶဝ်ၸိူဝ်းၼႆႉၵေႃႈ တၢင်ႇလၢတ်ႈထႅင်ႈဝႃႈ ဢမ်ႇပႆႇယွမ်းလႃးလႃး၊ မွၵ်ႈၼႆႉၵေႃႈ မၼ်းတိုၵ်ႉၼမ်ယူႇၼႆယဝ်ႉ။ ၶဝ်ၵေႃႈ ၸင်ႇဢွၼ်ၵၼ်လၢတ်ႈဝႃႈ သူၵေႃႈဝူၼ်ႉထိုင်ၵၢင်ၸႂ်ႁဝ်းဢိတ်းၼိုင်ႈၶႃႈလႄႈ၊ ၼိုင်ႈႁဝ်းတေႁႂ်ႈလိူဝ်ဢီႈသင်ၶႃႈလႃႇၼၼ်ႉ။ ၸင်ႇဝႃႈ ပေႃးၸိူင်ႉၼၼ်ၵေႃႈ ဢဝ်ၸိူင်ႉၼႆၼႄႇ၊ ႁဝ်းတေပၼ်သူ 20%၊ ၼမ်သေၼႆႉတႄႉ မႃးတိုၼ်းလႆႈလႃးလႃးယဝ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇၶိုၼ်းဝႃႈ 23%၊ ပေႃးဝႃႈသူၽွမ်ႉၸွမ်းၼႆ ႁဝ်းတေလူင်းလၢႆးမိုဝ်းယၢမ်းမိူဝ်ႈလဵဝ်ၼႆဝႃႈ။ မူႇၸုမ်းသူတေဝႃႈၸိူင်ႉႁိုဝ်ၼႆၵေႃႈ ဢုပ်ႇၵၼ်တူၺ်းလႄႈ။ မိူဝ်ႈယၢမ်းၼင်ႇၼၼ် ၶဝ်ၸိူဝ်းၼႆႉၵေႃႈ ၸင်ႇလႆႈတိူင်ႇပၢင်ႇၵၼ်တူၺ်းယူႇ ၵူၼ်းႁူမ်ႈၼႃႈၵၢၼ်ၸိူဝ်းၼႆႉ။ ဝႃႈႁိုဝ်တႄႉတႄႉၼႆမႃး။ မိူဝ်ႈလႂ်မိူဝ်ႈသူယိုၼ်ႈမိုဝ်းၶဝ်ႈမႃးၸွႆႈႁဝ်းၵေႃႈ ႁဝ်းၵေႃႈတေဢမ်ႇလၢတ်ႈဢီႈသင်ဢႃႈ။ လူင်းလၢႆးမိုဝ်းႁဝ်းယဝ်ႉၼေႃႈ ပေႃးၼႆၵေႃႈၼေႃႈ။ ၶဝ်ၸိူဝ်းၼႆႉၵေႃႈ ၸင်ႇဝႃႈ ၽွမ်ႉၸႂ်ၸွမ်းယူႇၼႆဝႃႈၼၼ်။ ႁဵတ်းၼၼ်သေ ၶဝ်ၵေႃႈ ၸင်ႇလႆႈသူင်ႇလိၵ်ႈႁူမ်ႈမၢႆၼႆႉ ပၼ်ၸၢႆးသိူဝ်းမၼ်း လူင်းလၢႆးမိုဝ်းၵႂႃႇၵမ်းလဵဝ်ယူႇယဝ်ႉ။ ၵၢၼ်ႁူမ်ႈၼႃႈၵၢၼ်ႁဝ်းၵေႃႈ ၶႅမ်ႉလႅပ်ႈယဝ်ႉတူဝ်ႈလီငၢမ်း၊ ယိၼ်းလီတီႈလႆႈႁူမ်ႈၼႃႈၵၢၼ်ၵၼ်။ ဝၼ်းတၢင်းၼႃႈၼႆႉ ႁဝ်းပိုင်ႈဢိင်သူယဝ်ႉၼႃႈ၊ ယႃႇပေမႆႈၸႂ်၊ ပေႃးၵုမ်ႇပၼီႇၼႆႉ တူၵ်းမႃးယူႇၼႂ်းမိုဝ်းႁဝ်းၼႆတႄႉ တိုၼ်းၶိုၼ်ႈယႂ်ႇဢမ်ႇႁၢင်ႉ၊ ႁဝ်းတေၶပ်းၶိုင်ပၼ်ၼႂ်းၶၢဝ်းတၢင်း 1 ပီၼႆႉ တေလႆႈငိုၼ်းၼမ်ၼမ်ၵူၺ်း။ ၼၼ်ႉသေ ၶဝ်ၵေႃႈ ဢွၼ်ၵၼ်တူပ်းမိုဝ်း ပူႉပူႉပႃႉပႃႉ သေၼၼ်ႉၼႃႈ။ မၢင်ၼၼ်ႉ မၼ်းၸၢႆးၵေႃႈ ပဵၼ်ပေႃႈလဵၵ်ႉၼၢင်းႁဵတ်းၼႆဢေႃႈၼႃႈ။ ပေႃႈလုင်းၼႆႉၵေႃႈ လႅတ်ႈလႅတ်ႈဢွၵ်ႇၶဝ်ႈမႃးဝႃႈ မိူၼ်ၼင်ႇၼင်ႇသူလၢတ်ႈၼၼ်ႉတႄႉၶႃႈဢေႃႈ။ ၼႂ်းႁူင်းၵၢၼ်ႁဝ်းၼႆႉ တိုၼ်းလၢင်းမၼ်းလႆႈပုင်ႈလူင်ၶိုၼ်ႈဝႃႈ ႁဵတ်းၼႆၶႃႈၼႆႉ။ တွၼ်ႈမၼ်းလႆႈမႃး ဢမ်ႇယွမ်းသႅၼ်လၢၼ်ႉယဝ်ႉၶႃႈ။ ယွၼ်ႉပိူဝ်ႈတၢင်းၸွႆႈထႅမ်သူၼႆႉ ယွၼ်ႉပိူဝ်ႈၶႃႈၵေႃႉလဵဝ်လႄႈ ၵူႈၵေႃႉႁူမ်ႈမိုဝ်းၵၼ်သေ ပဵၼ်မႃးၶႃႈဢေႃႈ။ ႁူင်းၵၢၼ်ၽၢႆႇလူင်းတိုၼ်းႁဝ်းၵေႃႈ လႆႈငိုၼ်းလီ၊ တၢင်းႁဝ်းၵေႃႈ သိုဝ်ႉမႂ်ႇႁိၼ်သႅင်ၶဵဝ်ၵေႃႈ ၶႅမ်ႉၼႃႇၶႃႈ။ ၽွင်းယၢမ်းၼင်ႇၼၼ် ၼႃႈၵၢၼ်မၼ်းၸၢႆး ၵူႈႁူးၵူႈတၢင်းၵေႃႈ ၶိုၼ်ႈယႂ်ႇၵူႈၽၢႆႇၵူႈတၢင်းယူႇယဝ်ႉ။ ဢေႃႈ ပေႃးၸိူင်ႉၼၼ်ၵေႃႈ လႆႈဝႃႈ ၶိုၵ်ႉၶႅမ်ႉတႄႉၼႆႉ။ ၸႅတ်ႈတူၺ်းလူး မိူဝ်ႈလဵဝ်ၼႆႉ ၶၵ်ႉတွၼ်ႈႁဝ်း ၶိုၼ်ႈထိုင်ၵႃႈလႂ်ယဝ်ႉၼႆၼၼ်ႉ။ ၵေႃႉၼႆႉၵေႃႈ ၸင်ႇလႆႈၸႅတ်ႈတူၺ်း ၸၼ်ႉထၢၼ်ႈၵူၼ်းမၢၵ်ႈမီးၼၼ်ႉ မၼ်းၸၢႆးႁွတ်ႈထိုင်တီႈလႂ်ယဝ်ႉၼႆယဝ်ႉ။ မိူဝ်ႈလဵဝ်ၼႆႉ ဢူဝ်း လႆႈပဵၼ်လၢႆလၢႆလၢၼ်ႉၼႃႇၶႃႈၼႆႉ။ ၶႃၵူၼ်းပိၼ်ႇၼႆႉ မၼ်းမိူၼ်ၸိူင်ႉလၢတ်ႈၼႃႇၶႃႈၼႆႉ လၢၼ်ႉၵႃႈႁိုဝ် ႁူႉပိူၼ်ႈလၢၼ်ႉပေႃးလွၵ်ႇသေ ၽၢႆႇတၢင်းႁူင်းၵၢၼ်ဢၼ်ႁဝ်းၶႃႈယိပ်းဝႆႉၼႆႉၵေႃႈ ၶိုၼ်ႈမႃးပဵၼ်လၢႆလၢႆလၢၼ်ႉၶႃႈ။ မၼ်းၸၢႆးၵေႃႈ ၸင်ႇလႆႈလုၵ်ႉၶိုၼ်ႈမႃးႁေ ပေႃးတေဝႃႈၸိူင်ႉၼႆတႄႉ ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈယဝ်ႉၼႆၼေႃႈ တီႈၼႂ်းၵမ်ႇၽႃႇၼႆႉ။ ၸႂ်ႈယဝ်ႉဝႃႈ သူပဵၼ်ၵူၼ်းဢၼ်မၢၵ်ႈမီးသေပိူၼ်ႈယဝ်ႉၶႃႈ။ ၶႃႈႁဝ်းလုၵ်ႉတီႈၵူၼ်းၽၢၼ် ဢမ်ႇမီးသင်သေ မႃးႁဵတ်းၵၢၼ်ၵေႃႇတင်ႈၶိုၼ်ႈမႃး လႆႈမၢၵ်ႈမီးဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်လွင်ႈတၢင်းၶတ်းၸႂ်ဢွၼ်ႇၶႃႈႁဝ်းသေ ႁဵတ်းၼၼ်သေ ၸိူဝ်းႁဝ်းၶႃႈၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ မႂ်ႇသုင်ၶႃႈ။